ၶွၼ်ႇႁေႃႇဝႆႉတၢင်းလင်လီလီ တၢင်းႁႃႉၼႃႇ။ ၵေႃႈဢၼ်ၼႆႉ ၸဝ်ႈၶဵၼ်းၼႆႉ ၸိုဝ်ႈဝႃႈၼႆၶႃႈၼႃႇ။ ၼွင်ႉၸၼ်ႁွမ်ၶႃႈၼေႃႈ။ ၸဝ်ႈၶဵၼ်းၼႆႉ ပဵၼ်ၽႂ်ၶႃႈ။ ယုမ်ႇလႅင်းသႂ်ၶႃႈ။ ယုမ်ႇလႅင်းသႂ်လႃႈသဵဝ်ႈဢႃႈ။ သႃႇဝၼ်းၼေႃႈ။ တေလႆႈၶွၼ်ႇႁေႃႇၼႆႉ တေလႆႈမတ်ႉၶႅမ်ႉၶႅမ်ႉၶႃႈၼႃႇ။ ထႃႁူဝ်ဝႆႉၵေႃႈလႆႈၶႃႈယဝ်ႉ။ လႆႈၶႃႈ ပေႃးထၢမ်ႁၢင်ႈလီၶႃႈ။ ဢဝ်ၼႂ်းၵၢင် ႁႂ်ႈၺႃးၼႃႈၽၢၵ်ႇ ယဝ်ႉၵေႃႈ မႃးမတ်ႉတၢင်းလင်။ ၸဵပ်း တေလႆႈၶွၼ်ႇႁေႃႇ တေလႆႈႁၢင်ႈလီၼႆႉ။ ယဝ်ႉၵေႃႈ ႁဝ်းတႅၵ်ႇတူၺ်း ပွင်ႇတႃႇတၵ်ႉယႃႇၵေႃႈ လၢႆၵၢၼ်ထႅင်ႈတၢင်းၶႃႈ။ ပေႃးႁဝ်းတေႁဵတ်းႁူၾင်ႇတၢင်းၼႆႉၵေႃႈ ယူႇ ပေႃးႁဝ်းတေႁဵတ်းႁူၾင်ႇသၢႆႉ ႁဝ်းတေလႆႈယူႇၾင်ႇၶႂႃ၊ ပေႃးႁဝ်းတေႁဵတ်းႁူၾင်ႇၶႂႃ တေလႆႈယူႇၾင်ႇသၢႆႉ။ ယဝ်ႉၵေႃႈ တေလႆႈဢဝ်ဢၼ်ပိုၼ်းဝႆႉမႃးၸူးႁဝ်းၶႃႈၼႃႇ။ ယဝ်ႉၵေႃႈ ၶိုၼ်းလိမ်ႇလူင်း။ လႄႈၵေႃႈ မႄးၵိပ်ႇလီလီၶႃႈ။ ယဝ်ႉၵေႃႈ လိမ်ႇမၼ်းၼႆႉၶိုၼ်ႈ။ တႆးၵေႃႈ ၶၢမ်ႇလႆႈ။ ပေႃးႁဝ်းႁဵတ်းႁင်းၵူၺ်း တေလႆႈဢဝ်မၢတ်ႇၼႅပ်ႇၼဵၵ်းဝႆႉၶႃႈၼႃႇ။ ယဝ်ႉၵေႃႈ ၶိုၼ်းႁဵတ်းတၢင်းၽၢႆႇၼႆႉ ဢဝ်ၼိဝ်ႉၵၢင်လႄႈ ၼိဝ်ႉၸီႉ။ ယဝ်ႉၵေႃႈ ၶိုၼ်းပိၼ်ႇလူင်း။ ယဝ်ႉၵေႃႈ ၶိုၼ်းမႃးၼဵပ်းသႂ်ႇၼႂ်းၼႃႇ။ ယႃႇပေၵႂႃႇၸူပ်းလေႃႇ ဢဝ်ထႅင်ႈ ဢဝ်ထႅင်ႈၼႆႉၼႃႇ ၵမ်လင်မၼ်းယူႇ။ ပေႃးယဝ်ႉ ပေႃးယဝ်ႉၼႆ ၵမ်းၼႆႉ သွင်ၵမ်း ဢဝ်ထႅင်ႈၵမ်းၼႆႉ။ ဢဝ်ထႅင်ႈၵမ်းဝႃႈ ဢဝ်ထႅင်ႈၵမ်းဝႃႈ။ ၵမ်းၶႃႈၼႃႈ ယႃႇပေၵွႆၵၢင်လႃႈၼႃႈ။ ႁဝ်းတေပၼ်ထွမ်ႇၵႂၢမ်းႁႂ်ႈ။ ယဝ်ႉၵေႃႈ မႄးပၼ်ႁူလီလီၶႃႈ။ လႆႈယဝ်ႉၶႃႈ။ ၼွင်ႉၸၼ်ႁွမ် မေႃသွၼ်ၼမ်ႉယုမ်ႉလႅမ်သႂ်ၼႆၶႃႈဝႃႈ။ ပေႃးပႆႇၶႂ်ႈမေႃၵေႃႈ မႃးသွၼ် မႃးၽိုၵ်းသွၼ်ပၼ်လႆႈၶႃႈ ၵၼ်ၼႆၼႆႉ မီးၵႃႈၶၼ်ၶႃႈ။